မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇ ၶၢဝ်ႇၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ ဝၼ်းၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 6 ၼႃႇၶႃႈၼေႃႈ၊ လိူၼ်ထီႉ 6 2026 ၼႃႇၶႃႈၼေႃႈ၊ ပီတႆး 2120 ၼႃႇၶႃႈၼေႃႈ။ မႅၼ်ႈမႃးၼႂ်းဝၼ်းသဝ်ၼႃႇၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ ၶႃႈႁဝ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းထႅင်ႈၼႃႇၶႃႈၼေႃႈ၊ တီႈငဝ်းလၢႆး ဢၼ်ဢမ်ႇပေႃးၶႂ်ႈၶႅမ်ႉၼၼ်ႉၵေႃႈ လႆႈပဵၼ်ၵၢၼ်တိုၵ်းယိုဝ်းၵၼ်ၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၶေႃႈလႅၵ်ႈ ၶႃႈတေဢဝ်ၶၢဝ်ႇၵဵဝ်ႇၵပ်းလွင်ႈ တၢင်းမိူင်းယူႇၶရဵၼ်းၼႃႇၶႃႈၼေႃႈ၊ ယူႇၶရဵၼ်းၼႃႇၶႃႈၼေႃႈ။ ယူႇၶရဵၼ်းၼႃႇ တၢင်းယူႇၶရဵၼ်းၼႆႉ လႆႈမီးၵၢၼ်ၵႂႃႇႁူပ်ႉထူပ်းတီႈမိူင်းသဝီႇတဵၼ်ႇၼႃႇၶႃႈၼေႃႈ။ လႄႈၵေႃႈ တၢင်းသဝီႇတဵၼ်ႇၼႃႇ လႆႈမီးၵၢၼ်ဢုပ်ႇဢူဝ်း တူၵ်းလူင်းၵၼ် လႄႈၵေႃႈ လူင်းလၢႆးမိုဝ်းၸွမ်းၵၼ်ဝႃႈ တၢင်းသဝီႇတဵၼ်ႇၼႃႇ တေဢဝ်ႁိူဝ်းဝိၼ်ၼႃႇၶႃႈ၊ ႁိူဝ်းဝိၼ်ဢၼ်တႃႇတေတိုၵ်းၼႃႇၶႃႈၼေႃႈ၊ ၵရူၺ်ႇၽဵၼ်ႇၼႃႇၶႃႈၼေႃႈ၊ ၵရူၺ်ႇၽဵၼ်ႇ ၶိူင်ႈဝိၼ်လူပ်းၼႃႇၶႃႈ။ ၵရူၺ်ႇၽဵၼ်ႇၼႆႉ ပဵၼ်ႁိူဝ်းဝိၼ်တီႈဢၼ်တိုၵ်းၼႃႇၶႃႈ ႁၢဝ်ၼႃႇၶႃႈၼေႃႈ၊ တီႈလႆႈမႃးတီႈမိူင်းသဝီႇတဵၼ်ႇၼႃႇၶႃႈၼေႃႈ။ ၵေႃႈမႃးတီႈဝဵင်းတူဝ်ႇတီႇၸဵၼ်ႇ လႆႈတီႈလႆႈၸႂ်ႉငိုၼ်းယူႇတီႈ 2500 ယူႇရူဝ်ႇ ၶွင်ယူႇရူဝ်ႇၼႃႇၶႃႈၼေႃႈ။ ယဝ်ႉၵေႃႈ ၸၢၵ်ႇလႆႈမႃးတီႈမိူင်းသဝီႇတဵၼ်ႇၼႃႇၶႃႈၼေႃႈ။ လႄႈငိုၼ်းၵူႈၼႆႉ လႆႈၵူႈငိုၼ်းဝႆႉတီႈၼႂ်းသႁၽၢပ်ႈယူႇရူပ်ႉၼႃႇၶႃႈၼေႃႈ၊ ၵူႈဝႆႉယူႇတီႈ 90,000 လၢၼ်ႉယူႇရူဝ်ႇၼႃႇၶႃႈၼေႃႈ။ လႄႈၵေႃႈ တေလႆႈၶိူင်ႈဝိၼ်ၼႆႉ တႃႇ 20 လမ်းၼႃႇၶႃႈၼႃႇ၊ ၶိူင်ႈဝိၼ်ၵရူၺ်ႇၽဵၼ်ႇ ၸိုဝ်ႈဝႃႈ ၵရူၺ်ႇၽဵၼ်ႇၼႆႉ ပဵၼ်တီႈဢၼ်တၢင်းမိူင်းသဝီႇတဵၼ်ႇၼႆႉ လႆႈမွပ်ႈ လႆႈမႃးဢၢပ်ႈပၼ်ၼႃႇၶႃႈၼေႃႈ။ လႄႈတၢင်းယူႇၶရဵၼ်းၼႆႉ လႆႈမီးၵၢၼ်တုၵ်းယွၼ်း မၼ်းၵေႃႈလႆႈၵႂႃႇဢုပ်ႇဢူဝ်း လူင်းလၢႆးမိုဝ်းသဵၼ်ႈသၢႆမၢႆ ပိူဝ်ႈတႃႇတေယွၼ်းႁိူဝ်းဝိၼ်တိုၵ်းၼိူဝ်ၵၢင်ႁၢဝ်ဢၼ်ၼႆႉမႃး လႆႈမႃးတႃႇ 20 လမ်းၼႃႇၶႃႈၼႃႇ။ ယဝ်ႉၵေႃႈ ဢၼ်တေမီးၶိူင်ႈဝိၼ်ၵဝ်ႇ မီးၶိူင်ႈဝိၼ်ၵဝ်ႇထႅင်ႈယူႇတႃႇ 15 လမ်းၼႃႇၶႃႈ။ ၶိူင်ႈဝိၼ်ၵဝ်ႇပဵၼ်လုၼ်ႈၵရူၺ်ႇၽဵၼ်ႇမိူၼ်ၵၼ်ၼၼ်ႉလႄႈ တႄႇဝႃႈ မၼ်းတေၵဝ်ႇၵႂႃႇဢိတ်းၼိုင်ႈၼႃႇၶႃႈ။ ဢၼ်တႃႇ 20 လမ်းၼႆႉ ပဵၼ်ဢၼ်မႂ်ႇ တႃႇတေတိုၵ်းၼႂ်းၼိူဝ်ၵၢင်ႁၢဝ်ၼႃႇၶႃႈၼေႃႈ၊ ပိူဝ်ႈတႃႇတေလပ်းမိုဝ်း ႁိုဝ်ဝႃႈ ပိူဝ်ႈတႃႇတေတိုၵ်းၵၼ်တင်းရတ်ႉသျႃးၼႆႉၼႃႇၶႃႈၼေႃႈ။ လႆႈမီးၵၢၼ်မႃးဝႃႈ ၽၢႆႇၼႂ်းပီၼႆႉၼႃႇၶႃႈ၊ ၽၢႆႇၼႂ်းပီၼႆႉ ႁိုဝ်ဝႃႈ တီႈမွၵ်ႈပီၼႃႈၼႆႉ တေလႆႈၸႂ်ႉႁိူဝ်းဝိၼ်ၼႆႉ ပဵၼ်ဢၼ်တၢင်းသုတ်းၼႃႇၶႃႈ။ ႁိူဝ်းဝိၼ်ၵရူၺ်ႇၽဵၼ်ႇၼႆႉ ၸၢၵ်ႇလႆႈတီႈမိူင်းသဝီႇတဵၼ်ႇမႃးၶႃႈၼေႃႈ၊ ပိူဝ်ႈတႃႇတေပႆသူႈရူပ်ႉၼၼ်ႉၵေႃႈ ပႆတိုၵ်းၼိူဝ်ၵၢင်ႁၢဝ် လႄႈၵေႃႈ ၶႅင်ႇၵပ်းရတ်ႉသျႃးၼႃႇၶႃႈၼေႃႈ။ ငၢႆႈငၢႆႈၶႃႈၼႃႇ။ တၢင်းယူႇၶရဵၼ်းၵေႃႈ လႆႈမီးၵၢၼ်တူၵ်းလူင်းသဵၼ်ႈမၢႆ လႄႈၵေႃႈ ပႆတၢင်းယွၼ်းတၢင်းၸွႆႈထႅမ် တီႈမိူင်းၼႆႉၵေႃႈ လႆႈၸွႆႈမႃး ႁိူဝ်းဝိၼ်တိုၵ်းၼိူဝ်ၵၢင်ႁၢဝ် တႃႇ 20 လမ်းၼႃႇၶႃႈၼေႃႈ။ မႅၼ်ႈၵႃႈၶၼ်မၼ်းယူႇတီႈ 2500 ယူႇရူဝ်ႇၼႃႇၶႃႈၼေႃႈ။ ငိုၼ်းဢၼ်တီႈတၢင်းယူႇၶရဵၼ်း လႆႈၵူႈမႃးတီႈမိူင်း တီႈၼႂ်းသႁၽၢပ်ႈယူႇရူပ်ႉၼႆႉၵေႃႈ လႆႈၵူႈမႃးယူႇတီႈ 90,000 ၵႂႃႇယူႇရူဝ်ႇၼႃႇၶႃႈၼေႃႈ။ 90,000 ၵႂႃႇယူႇရူဝ်ႇၼႆႉ ပေႃးဝႃႈလႆႈဢဝ်မႃးၸႂ်ႉၼႂ်းထၢၼ်တပ်ႉ ႁိုဝ်ဝႃႈၼႆ ဢဝ်မႃးၸႂ်ႉၼႃႈသိုၵ်းတႄႉတႄႉ တႃႇႁိူဝ်းဝိၼ်ပၢင်တိုၵ်းၼႂ်းၼိူဝ်ၵၢင်ႁၢဝ်ၼႆႉၶႃႈၼႃႇ။ လႆႈဢဝ်မႃးၸႂ်ႉတႄႉတႄႉၵေႃႈ ၼႂ်းပႃႈၼႃႈတၢင်းၼႃႈၼႆႉ ဢၢပ်ႈတေဢဝ်မႃးပွင်လေႃးၵၼ်ၼႆႉ တေမီးယူႇမွၵ်ႈ 100 လမ်းၼႆၶႃႈၼေႃႈ။ 100 လမ်းၼႆႉ တႃႇႁိူဝ်းဝိၼ် တႃႇတေတိုၵ်းၼိူဝ်ၵၢင်ႁၢဝ်ၼႆႉၶႃႈၼႃႇ။ ၵေႃႈလႆႈဝႃႈပဵၼ်ဢၼ်ယိၼ်းလီၵပ်းယူႇၶရဵၼ်းလႄႈ ၼၼ်ႉၵေႃႈ လႆႈဝႃႈပဵၼ်ၽွၼ်းလီတွၼ်ႈတႃႇယူႇၶရဵၼ်းၶႃႈၼေႃႈ။ လႆႈႁိူဝ်းဝိၼ်တႃႇတေတိုၵ်းၼိူဝ်ၵၢင်ႁၢဝ် ဢဝ်မႃးတီႈမိူင်းသဝီႇတဵၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ႁိူဝ်းဝိၼ်ၼႆႉ တေလႆႈဝႃႈ တၢင်းဝႆးလႄႈ တၢင်းၵတ်ႉၶႅၼ်ႇ တၢင်းၶွင်ႈၶႅဝ်ႈမၼ်းၼႆႉ တေႁႂ်ႈမိူၼ် F-35 လႄႈ F-16 လႄႈ ဢမ်ႇမိူၼ် တႄႇဝႃႈ မၼ်းတေတူၺ်းထိုင် မႄးငၢႆႈ ပေႃးဝႃႈမၼ်းၵွႆၸိူင်ႉၼၼ်ၵေႃႈ မႄးငၢႆႈတူၺ်းထိုင် တႄႇဝႃႈ မၼ်းတေ ၵၢၼ်လူင်း ၵၢၼ်ႁဝ်းတေလူင်းၵိုတ်းၵႂႃႇတီႈ ၼိူဝ်ပိုၼ်ႉလိၼ်ဢၢင်ႈသိင်ႇၵေႃႈ မၼ်းတေၵိုတ်းငၢႆႈၼႆၵႂႃႇ ပဵၼ်ႁိူဝ်းဝိၼ်တၢင်ႇမဵဝ်းၼႆၶႃႈၼေႃႈ။ တိူမ်းၼမ်ႉမၼ်းၵေႃႈ တေငၢႆႈၵႂႃႇ ႁိူဝ်းဝိၼ်တူဝ်ၼႆႉ ပဵၼ်ႁိူဝ်းဝိၼ်တီႈဢွၵ်ႇပႅပ်ႇမႃးၼႆ ၵႂၢမ်းထႆးဝႃႈ ဢွၵ်ႇပႅပ်ႇမႃးၼႆဝႃႈ ဢွၵ်ႇမႃးတူၺ်းတႃႇတေပဵၼ် ႁိူဝ်းဝိၼ် ဢမ်ႇပေႃးႁၢႆႉ ဢမ်ႇပေႃးလီ တႄႇႁိူဝ်းဝိၼ်တွၼ်ႈတႃႇတေတိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ တႄႉတႄႉၼႆၶႃႈၼႃႇ။ ႁိူဝ်းဝိၼ်လဵၵ်ႉဝႃႈ ၸိုဝ်ႈႁွင်ႉဝႃႈ ၵရူၺ်ႇၽဵၼ်ႇ ၼႆၶႃႈၼႃႇ။ ပဵၼ်ႁိူဝ်းဝိၼ်မီးတင်း 20 လမ်းလႄႈ မီးတင်း 15 လမ်း လုၼ်ႈၵဝ်ႇၼႆၶႃႈ တီႈမိူင်းသဝီႇတဵၼ်ႇၼႆႉ ပၼ်မႃးၼႆၶႃႈၼေႃႈ။ ၼၼ်ႉၵေႃႈ ၵဵဝ်ႇၵပ်းလွင်ႈၶၢဝ်ႇယူႇၶရဵၼ်း ပိူၼ်ႈတႃႇတေတဵမ်ႁပ်ႉမိုဝ်း တႃႇတေတဵမ် တႃႇတေပိုတ်ႇၼႃႈသိုၵ်းၸူး ၽၢႆႇတၢင်းၼိူဝ်ၵၢင်ႁၢဝ် တင်းရတ်ႉသျႃးၼႆၶႃႈၼေႃႈ ယူႇၶရဵၼ်း ရတ်ႉသျႃးၼႆႉၵေႃႈ လႆႈဝႃႈပဵၼ်ပၢင်တိုၵ်းၵၼ်မႃးယၢဝ်းၼၢၼ်းၶႃႈၼေႃႈ။ ဢၼ်ပဵၼ်ပေႃႈမႄႈပီႈၼွင်ႉၶဝ် ဢၼ်ပိူၼ်ႈတိတ်းတၢမ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၢင်တိုၵ်းၼွၵ်ႈမိူင်းၼၼ်ႉၼႆၵေႃႈ တေႁူႉၵၼ်ယူႇၶႃႈၼေႃႈ။ လႆႈပဵၼ်ပၢင်တိုၵ်းၵၼ်မႃးယၢဝ်းၼၢၼ်းၼႃႇၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈႁူဝ်ၶၢဝ်ႇၶေႃႈထီႉသွင် ၵဵဝ်ႇၵပ်းလွင်ႈၶၢဝ်ႇမိူင်းဢိတ်ႇသရေးလႄႈ ဢီႇရၢၼ်းၼႆၶႃႈၼေႃႈ။ ၵမ်းၼႆႉ ၶၢဝ်ႇႁူဝ်ၶေႃႈၼႆႉ လႆႈၵေႃႈ လႆႈမႃးတီႈ TNN ၶၢဝ်ႇၼႆၶႃႈၼေႃႈ။ တၢင်းဢိတ်ႇသရေးၼႆႉ လႆႈသူင်ႇၵွင်ၵမ်လင်းၼႆၶႃႈၼႃႇ လႆႈသူင်ႇၵွင်ၵမ်လင်း ပႆဝၢင်းဝႆႉတီႈလၢႆလၢႆတီႈၼႆၶႃႈၼေႃႈ။ ဢၼ်ပဵၼ်ထၢၼ်တပ်ႉယႂ်ႇယႂ်ႇမၼ်းၵေႃႈ မီးယူႇသွင်တီႈၼႆၶႃႈၼႃႇ လႆႈသူင်ႇတီႈဢဵၼ်ႁႅင်း လႄႈ ၼႃႈသိုၵ်း ၼႆၶႃႈၼႃႇ ဢမ်ႇဝႃႈပဵၼ်ၵႃးၵၢပ်ႇလဵၵ်း ဢမ်ႇဝႃႈပဵၼ်ႁိူဝ်းမိၼ်တိုၵ်းၼႆၶႃႈႁႃႉ ဢမ်ႇဝႃႈပဵၼ်ႁႅင်းၵူၼ်းၶႃႈၼေႃႈ လႆႈသူင်ႇလူင်းၵႂႃႇဝႆႉတီႈမိူင်းဢီႇရၵ်ႉၼႆၶႃႈၼေႃႈ မိူင်းဢီႇရၵ်ႉ ယဝ်ႉၵေႃႈ မိူင်းဢႃႇသႄႇပၢႆႇၸၢၼ်ႇၼႆၶႃႈၼေႃႈ မီးယူႇသွင်ထၢၼ်တပ်ႉ မီးယူႇတီႈသွင်ဢဵၼ်ႁႅင်း တီႈဢၼ်ၵႂႃႇပၵ်းတင်ႈဝႆႉယူႇ တႄႉပိူၼ်ႈႁွင်ႉဝႃႈ ထၢၼ်တပ်ႉဢၼ်လပ်ႉၼႆၶႃႈ ထၢၼ်တပ်ႉဢၼ်လပ်ႉၵေႃႈ မၢႆထိုင်ဝႃႈ ပဵၼ်ၵွင်ၵမ်လင်း လႄႈ ပဵၼ်ဢဵၼ်ႁႅင်း တီႈဢၼ်ၵႂႃႇပၵ်းတပ်ႉဝႆႉၼၼ်ႉ ပိူၼ်ႈႁွင်ႉဝႃႈ ဢမ်ႇပျႃးတႄႉတႄႉၼႆၶႃႈၼႃႇ ပဵၼ်ပႅပ်ႉပႅပ်ႉဝႆႉယူႇၼႆၶႃႈၼႃႇ။ ပေႃးဝႃႈမၼ်းမီးၵၢၼ်ပၢင်တိုၵ်းၵၼ်တင်းဢီႇရၢၼ်းလႄႈ ဢိတ်ႇသရေး ၶိုၼ်ႈမႃးတႄႉတႄႉၼႆ ၸင်ႇၶွႆႈဢဝ်ၶိုၼ်ႈမႃးၸႂ်ႉယၢင်ႇတဵမ်တီႈၼႆၶႃႈၼေႃႈ။ ထၢၼ်တပ်ႉသွင်ထၢၼ်တပ်ႉၼႆႉ ယႂ်ႇယူႇၼႂ်းဢႃႇသႄႇပၢႆႇၸၢၼ်ႇၼိုင်ႈမိူင်းၼႆၶႃႈ။ ဢႃႇသႄႇပၢႆႇၸၢၼ်ႇၼႆႉ မိူင်းၼႆႉ ႁၢမ်ႈယူႇၸမ် ယူႇတၢင်းတွၼ်ႈ ယူႇတၢင်းၽင်ႇတၢင်းတႂ်ႈၶွင် တၢင်းၽၢႆႇၵဝ်ႇတၢင်းတူၵ်း ထိုင်မိူင်းဢီႇရၢၼ်းၼႆႉၶႃႈၼေႃႈ။ ပေႃးၸိူင်ႉၼၼ် တၢင်းဢိတ်ႇသရေးၼႆႉ လႆႈမီးၵွင်ၵမ်လင်း လႄႈ လႆႈမီးဢဵၼ်ႁႅင်း လႄႈ လႆႈမီးႁိူဝ်းမိၼ် လႄႈ ထၢၼ်တပ်ႉဢၼ်ပႂ်ႉ လပ်းမိုဝ်းၸွမ်းဢီႇရၢၼ်းၼႆႉၵေႃႈ မီးယူႇတီႈသွင်သၢမ်တီႈၼႆၶႃႈၼေႃႈ။ ဢၼ်ပဵၼ်ထၢၼ်တပ်ႉ တီႈဢၼ်လပ်းလပ်း ဢၼ်ပႅပ်ႉပႅပ်ႉဝႆႉယူႇ တီႈဢမ်ႇၵျေႃႇ ဢမ်ႇၼႄၶႃႈၼေႃႈ ဢမ်ႇမႃးပိုတ်ႇၽူၺ်တူဝ်ၼႄ ဢမ်ႇမႃးဢွၵ်ႇတူဝ်ၼႄ ပႅပ်ႉဝႆႉယူႇ။ ၼၼ်ႉၵေႃႈ ထၢၼ်တပ်ႉတၢင်းဢိတ်ႇသရေး လႆႈသူင်ႇၵွင်ၵမ်လင်း လႄႈ ဢဵၼ်ႁႅင်းဝႆႉတၢင်းပုၼ်ႉၼႆၶႃႈၼေႃႈ။ ၵမ်းၼႆႉ တၢင်းဢီႇရၢၼ်းၼႆႉၵေႃႈ လႆႈမီးၵၢၼ်ဝၢင်းဢဵၼ်ႁႅင်း လႄႈ တဵမ်မိုဝ်းလပ်းဝႆႉမိူၼ်ၵၼ်ၼႆၶႃႈၼေႃႈ။ တႄႇဝႃႈ ၼႂ်းဢိတ်ႇသရေးၼႆႉ ပိူၼ်ႈသူင်ႇႁိူဝ်းမိၼ် ဝႃႈပဵၼ်လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ဢမ်ႇဝႃႈပဵၼ်မၢၵ်ႇမိုဝ်းၸိုၼ်းယၢမ်း ဢမ်ႇဝႃႈပဵၼ်ဢဵၼ်ႁႅင်းၵူၼ်းၶႃႈၼေႃႈ ယဝ်ႉၵေႃႈ ဢမ်ႇဝႃႈပဵၼ်ႁိူဝ်းမိၼ်တိုၵ်းၼႆၶႃႈႁႃႉ ၼႂ်းၽၢႆႇဢၼ်ၵတ်ႉဢၼ်တႅၵ်ႇဢၼ်ၶႅၼ်ႇၼႆႉ ဢိတ်ႇသရေးၼႆႉ သုတ်းယွတ်ႈၶႃႈၼေႃႈ။ ယဝ်ႉၵေႃႈ လႆႈဝၢင်းထၢၼ်တပ်ႉဝႆႉၵႃႈ ဝႃႈၵေႃႈ ၵႂႃႇဝၢင်းတပ်ႉဝႆႉ တီႈဢၼ်ဢမ်ႇၽႂ်ဢမ်ႇႁူႉ မီးယူႇသွင်တီႈထိုင်သၢမ်တီႈၼႆၶႃႈၼေႃႈ။ ယဝ်ႉၵေႃႈ ဝႃႈပဵၼ်ႁိူဝ်းမိၼ်တႃႇတေတိုၵ်းၼႆၶႃႈႁႃႉ ယဝ်ႉၵေႃႈ လႆႈၵႂႃႇတဵမ်ဝႆႉမူတ်းယဝ်ႉၼႆၶႃႈၼႃႇ။ တွၼ်ႈတႃႇၼႂ်းပၢၼ်ၼႃႈၼၼ်ႉ ပေႃးဝႃႈမီးပၢင်တိုၵ်းၵၼ်တင်းဢီႇရၢၼ်းလႄႈ ဢိတ်ႇသရေး ၶိုၼ်ႈမႃးတႄႉတႄႉၼႆ မၼ်းၵေႃႈတေသုၵ်ႉယုင်ႈႁႅင်းမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ဢၼ်တၢင်းတီႈပၢင်တိုၵ်းတင်း လေႇပၼွၼ်းလႄႈ ဢိတ်ႇသရေးၼႆၶႃႈၼေႃႈ တင်းႁိပလေႃႉၼႆႉ ၵမ်းၼႆႉ လႆႈမီးၶေႃႈတူၵ်းလူင်းမၼ်ႈမၢႆၵၼ်ဝႃႈ တေႁႂ်ႈၵုမ်ႇႁိပလေႃႉၼႆၶႃႈၼေႃႈ ၸုမ်းဢၼ်ပဵၼ်ႁိပလေႃႉ ၵုမ်ႇၵေႃႇၵၢၼ်ႁၢႆႉၼႆႉ လႆႈ တင်းဢိတ်ႇသရေးလႄႈ တင်းလေႇပၼွၼ်းၼႆႉ တူၵ်းလူင်းၵၼ် တႄႉ တင်းၽၢႆႇၽူႈၼမ်း တင်းလေႇပၼွၼ်းၼႆႉ ၵႂႃႇတူၵ်းလူင်းၸွမ်းဢိတ်ႇသရေး တီႈၼႂ်းမိူင်း ၵူဝ်ႇသျိၼ်ႇတၼ်ႇၼႆႉ တီႈမိူင်းလူင်ၶွင်မိူင်းဢမေႇရိၵႃႇၼၼ်ႉ လႆႈမႃးပဵၼ်ၶေႃႈငဝ်ႈႁၢၵ်ႈသၢၵ်ႈသေႇမၼ်းဝႃႈ ဢိတ်ႇသရေးလႄႈ မိူင်းလေႇပၼွၼ်း လႆႈတူၵ်းလူင်းၵၼ် တႄႉ ဢိတ်ႇသရေးၼႆႉ ၼႂ်းၶေႃႈတူၵ်းလူင်းၼၼ်ႉဝႃႈ ပေႃးဝႃႈၶေႃႈတူၵ်းလူင်းယုတ်းယိုဝ်းၵၼ် ၸူဝ်ႈၵႅပ်ႉၸူဝ်ႈၵမ်းၼၼ်ႉလႆႈ တႄႇဝႃႈ မိူင်းၵုမ်ႇဢၼ်ပဵၼ်ၵုမ်ႇၵေႃႇၵၢၼ်ႁၢႆႉ ၸုမ်းၵေႃႇၵၢၼ်ႁၢႆႉ ၵူႈမိူင်းမိူင်းၼႆႉ ဝႃႈပဵၼ်ႁိပလေႃႉ ဝႃႈပဵၼ်ႁူးတီးၼႆၶႃႈၼေႃႈ ဢမ်ႇဝႃႈပဵၼ်လေႇပၼွၼ်းၼႆႉ သူႁၢမ်ႈမႃးလူမ်ႉတူဝ်ၵၼ် သူႁၢမ်ႈမႃးလူမ်ႉတူဝ်ၵၼ် ႁၢမ်ႈထူဝ်းၼႃႈသိုၵ်းမႃးၸူးၵၼ် ဢမ်ႇလႆႈ။ ပေႃးဝႃႈမီးၶေႃႈတူၵ်းလူင်းၼႆလႆႈၼႆၵေႃႈ ႁဝ်းၵေႃႈတေထမ်းတၢမ်းၶေႃႈတူၵ်းလူင်းၼႆ ဢိတ်ႇသရေးၼႆႉ ဝႃႈၸိူင်ႉၼႆမႃးၼင်ႇၼႆ။ တႄႇၵမ်းၼႆႉ တင်းၵုမ်ႇႁိပလေႃႉလႄႈ ႁူးတီးၼႆႉ ဢမ်ႇယွမ်း ပေႃးဝႃႈဢမ်ႇပၼ်ႁဝ်းၵႂႃႇၸူးတုမ်ၵၼ် ပၼ်ႁဝ်းၵႂႃႇဢဝ်ဢဵၼ်ႁႅင်းၸူးၵၼ် ႁဝ်းဢမ်ႇယွမ်း ႁဝ်းၵေႃႈတေဢမ်ႇယွမ်း ဢမ်ႇယွမ်းၶေႃႈသဵၼ်ႈသၢႆမၢႆ ဢၼ်တီႈဢုပ်ႇဢူဝ်းၵၼ်ၼႆႉ ၼႆဝႃႈ။ တႄႇဝႃႈ တင်းၽူႈၼမ်းၶွင်လေႇပၼွၼ်းလႄႈ ဢိတ်ႇသရေး တူၵ်းလူင်းၵၼ်ယဝ်ႉ။ ၵမ်းၼႆႉ ၵုမ်ႇဢၼ်မီးၽူႈၸုမ်းၵေႃႇၵၢၼ်ႁၢႆႉတၢင်ႇတၢင်ႇ ယွမ်းၵၼ် ယွမ်းၵေႃႈ ၽၢႆႇၼႂ်းတၢင်းၼႃႈၼႆႉ ပေႇပၢင် ပဵၼ်ပၢင်တိုၵ်းၵၼ်ထႅင်ႈႁၢဝ်ႈႁႅင်း။ ပေႃးဝႃႈ ဢိတ်ႇသရေးၼႆႉ မၼ်းတေတွင်ႉၵႃႇ မၼ်းတေ မိူၼ်ၸိူင်ႉဝႃႈ ၵႂၢမ်းမၢႆၶွင်မၼ်းၵေႃႈ မၼ်းတေၵဵပ်းလၢင်ႉပႅတ်ႈ ၸႃႉဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉ ဢၼ်ယူႇလွပ်ႈလွပ်ႈၼႂ်းမိူင်းဢိတ်ႇသရေးၼႆႉၼႃႇ။ ပေႃးၸိူင်ႉၼၼ် ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼႆႉၵေႃႈ လႆႈဝႃႈပဵၼ်ၶၢဝ်ႇတီႈဢၼ်ၼႃႈတိတ်းတၢမ်းၶႃႈၼႃႇ။ တင်းဢိတ်ႇသရေး တင်းလေႇပၼွၼ်း တိုၵ်းယိုဝ်းၵၼ်ယူႇတႃႇလဵဝ်ၼႆႉ လႄႈၵေႃႈ မီးတင်းၸုမ်းႁိတ်ႉပလေႃႉလႄႈ ၵုမ်ႇၵဘုတ်ႉႁူးတီးၼႆႉ ၶဝ်ႈမႃးတႅမ်ႈထႅင်ႈၵမ်းၼိုင်ႈ ၵွင်ၵမ်လင်းလၢႆတီႈၼႆၶႃႈၼေႃႈ။ ၸႃႉလႄႈ ဢမ်ႇယွမ်း ယဝ်ႉၵေႃႈ ဢၢပ်ႈတေမီးပဵၼ်ပၢင်တိုၵ်းၵၼ်လႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ထႅင်ႈၼႆၶႃႈ။ တႄႇပေႃးမႃးဝူၼ်ႉတူၺ်း လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်း မိူင်းဢိတ်ႇသရေးၼႆႉ ဢမ်ႇငၢႆႈငၢႆႈၶႃႈ။ ဢမ်ႇဝႃႈၽၢႆႇတိုၵ်း ၼိူဝ်ၵၢင်ႁၢဝ် ၵွင်ၵမ်လင်း IDF တီႈၶဝ်ဝႃႈၼၼ်ႉ ၵွင်ၵမ်လင်း IDF တီႈဝႃႈၼႆႉၵေႃႈ မၼ်းၵေႃႈ မိူၼ်ၸိူင်ႉဝႃႈ ပဵၼ်ၵွင်ၵမ်လင်း တီႈၽၢႆႇတူၺ်းတၢင်းၼိူဝ်ၵၢင်ႁၢဝ်ၼႆႉ ၽၢႆႇတူၺ်းတၢင်းၼိူဝ်ၵၢင်ႁၢဝ်လႄႈ ၽၢႆႇတိုၵ်းတၢင်းၼိူဝ်ၵၢင်ႁၢဝ်ၼႆႉ လႆႈဝႃႈ ၵတ်ႉၶႅၼ်ႇၼႆႉ တႅၵ်ႈတီႈသုတ်း လူင်ႉလႅၼ်ႇတီႈသုတ်းၶႃႈၼႃႇ။ ပေႃးပဵၼ်ၵွင်ၵမ်လင်းတူဝ်ၼႆႉၶႃႈၼႃႇ မၼ်းတေမီးၵၢၼ်တိုၵ်းၵၼ် ယိုဝ်းၵၼ်ၵေႃႈ ၵမ်ႈၼမ် ဢိတ်ႇသရေးၼႆႉ ပဵၼ်ၸႂ်ႉတၢင်းဢႃႇၵၢတ်ႇ ၵႂၢမ်းထႆးဝႃႈ ႁွင်ႉတၢင်းဢႃႇၵၢတ်ႇ တႄႇဝႃႈ တၢင်းဢိတ်ႇသရေးၼႆႉ ပေႃးလွင်ႈၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၼႆႉ ဢမ်ႇတွင်ႈမႆႈၸႂ်ဢႃႈ။ ႁိူဝ်းဝိၼ်ၵွင်ႈၵၢင်ႇလၢၵ်ႈၼၢၵ်ႈၵူႈမဵဝ်း ဢမ်ႇၼပ်ႉပဵၼ်ႁိူဝ်းဝိၼ် ဢၼ်တေတိုၵ်းၼႆႉ မီးၵူႈၸိူဝ်ႉၵူႈမဵဝ်းၶႃႈၼႃႇ။ ဢၼ်ပဵၼ်ၵႂၢမ်းထႆး ပိူၼ်ႈႁွင်ႉ ဢၼ်လမ်းသမႆတီႈသုတ်း လႄႈ သူင်ၽလင်းတီႈသုတ်းၼႆ ၵႂၢမ်းထႆးၶႃႈၼေႃႈ။ ၵမ်းၼႆႉ မၼ်းတေမၢႆၵႂၢမ်းဝႃႈ ပွင်ႇဝႃႈ ႁိူဝ်းဝိၼ်ဢၼ်တႅၵ်ႈတီႈသုတ်းလႄႈ ဢၼ်ဢဵၼ်ႁႅင်းၶိူင်ႈၶမ်းတီႈသုတ်းၼၼ်ႉၶႃႈၼေႃႈ။ ပေႃးတိုၵ်းတႄႉတႄႉၼႆ မၼ်းၵေႃႈလႆႈဝႃႈ ၵူဝ် ၼႃႈၵူဝ်ယူႇၼႆၶႃႈ။ ဢိတ်ႇသရေးၼႆႉ ပဵၼ်မိူင်းတီႈဢၼ်လူင်ႉလႅၼ်ႇ ဢၼ်ပၢႆးပိင်ႇၺႃႇဢွၵ်းဢေႃ တဵမ်ၵၢၼ်တိုၵ်းၵၢၼ်ယိုဝ်းၼႆႉ လႆႈဝႃႈ ၵတ်ႉၶႅၼ်ႇတႄႉတႄႉၶႃႈၼႃႇ ပေႃႈမႄႈပီႈၼွင်ႉၶဝ်။ ၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးသွင်ႁူဝ်ၶေႃႈၶၢဝ်ႇၼေႃႈ ၵဵဝ်ႇၵပ်းလွင်ႈမိူင်းယူႇၶရဵၼ်း လႆႈတဵမ်ႁိူဝ်းဝိၼ် တႃႇတေတိုၵ်းၼၼ်ႉ လႆႈမႃးတီႈမိူင်းသဝီႇတဵၼ်ႇၼႆၶႃႈၼေႃႈ။ တႃႇႁိူဝ်းဝိၼ်ၼၼ်ႉ လႆႈမႃးယူႇတီႈတႃႇ 35 လမ်း တႄႇၽၢႆႇၼႂ်းတၢင်းၼႃႈၼႆႉ ဢၢပ်ႈတေလႆႈမႃးထႅင်ႈ မွၵ်ႈ 100 လမ်း တႃႇတေၸႂ်ႉၵၢၼ်တိုၵ်းယိုဝ်းတၢင်းၼႃႈၼႆႉ တေႃႇမိူင်းရတ်ႉသျႃးၼႆၶႃႈၼေႃႈ။ တႄႇမိူင်းရတ်ႉသျႃးၼႆႉ လႆႈမီးၵၢၼ်တူၵ်းလူင်းၼႆႉၵေႃႈ ယွမ်းဝႃႈတေဢုပ်ႇဢူဝ်းၵၼ်ယူႇ ယွမ်းယူႇ တွင်ႈမႃးဢုပ်ႇဢူဝ်းၵၼ် ပိူဝ်ႈတႃႇတေတိုၵ်းယိုဝ်း တေမီးၶေႃႈၶတ်းယႅင်ႈၵၼ်ၼႆ ၼႆၶႃႈဝႃႈ။ ၵမ်းၼႆႉ မႃးတၢင်းဢၼ်ၶေႃႈထီႉသွင်ၶႃႈၵေႃႈ လႆႈဢဝ် တၢင်းၶေႃႈႁူဝ်ၶၢဝ်ႇ ၵဵဝ်ႇၵပ်းလွင်ႈဢိတ်ႇသရေးလႄႈဢီႇရၢၼ်းၼေႃႈ လႄႈၵေႃႈ ၶဝ်ႈမႃးထိုင်ၼႂ်းမိူင်းလေႇပႃႇၼွၼ်း ႁိတ်ႉပူဝ်ႇလႃႉ ႁူႇတီႇၼႆႉၵေႃႈ ဢၼ်ပဵၼ်ၶေႃႈတူၵ်းလူင်းမၢင်မၢႆၵၼ်ၼၼ်ႉၵေႃႈ ပႆႇယဝ်ႉပႆႇတူဝ်ႈလီငၢမ်းၼႆၶႃႈၼေႃႈ။ တၢင်းၼႃႈၼႆႉၵေႃႈ သင်ၸိူဝ်ႉဝႃႈ မီးၶၢဝ်ႇမႂ်ႇ ငၢဝ်းၶိုၵ်ႉတွၼ်းၸိူင်ႉႁိုဝ် ၵဵဝ်ႇၵပ်းလွင်ႈတၢင်ႇမိူင်း ႁိုဝ်ဝႃႈပဵၼ်ပၢင်တိုၵ်းၵၼ်ၸိူင်ႉႁိုဝ်ၼႆ ၶႃႈတေဢဝ်ၶၢဝ်ႇမႂ်ႇမႂ်ႇ တီႈမႃးဢပ်ႉတဵတ်ႉလူင်းပၼ် ပေႃႈမႄႈပီႈၼွင်ႉႁဝ်းၶဝ်ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ပေႃးလႆႈတူၺ်းၶၢဝ်ႇ တိတ်းတၢမ်းၶၢဝ်ႇ တၼ်းၶၢဝ်ႇၼၼ်ႉ ၶႃႈတေၶတ်းၸႂ် တေႁႃမႃးပၼ်လူင်းပၼ်ၶၢဝ်ႇ ၸၢႆးဝၼ်းၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ဢၼ်ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈ ၼႂ်းၶွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ ၶဝ်ႈမႃးပဵၼ်ႁႅင်းဢူၵ်းႁႅင်းၸႂ် လႄႈၵေႃႈ ၶဝ်ႈမႃးတဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ပေႃးတေလႆႈတိတ်းတၢမ်းၶၢဝ်ႇၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပေႃႈမႄႈပီႈၼွင်ႉၶဝ် ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျမ်းသႃႇ တူဝ်ၸႂ်ၶွင်မၼ်းၵတ်းယဵၼ်။ ဢၼ်ၼႆႉၵေႃႈ ၶႃႈလႆႈဢဝ်မႃးသွင်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၼွၵ်ႈမိူင်း ပဵၼ်ပၢင်တိုၵ်းၵၼ်ၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။